ၼႂ်းၵၢင်ပႃႇထိူၼ်ႇလူင်ႁိမဝၼ်ႇတႃႇ မီးသဵၼ်ႈတၢင်းတႃႇတေၵႂႃႇထိုင်တီႈသဵၼ်ႈတၢင်းလပ်းသိင်ႇ လႄႈ ၶႂၢမ်းၶၢမ်ႇၵိၼ်ၶွင်မႄႈမေႃၽီၸႂ်ႁၢႆႉလႄႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းလႄႈ ၸဝ်ႈႁေႃၶမ်း လႆႈယဵၼ်းပဵၼ်တူဝ်သတ်း ပိူဝ်ႈတႃႇတေၵႄႈလိတ်ႈၵႂၢမ်းၶၢမ်ႇၵိၼ် ဢၼ်ပဵၼ်ၸဝ်ႈယိင်းတီႈၼိူဝ်လိူၼ်ၼႆႉၵေႃႈ တေလႆႈဢွၵ်ႇၶၢဝ်းတၢင်းသေ ပိူဝ်ႈတႃႇတေၵႂႃႇၵႄႈလိတ်ႈၶႂၢမ်းၶၢမ်ႇၵိၼ်ဢၼ်ၼႆႉ တီႈၼႂ်းပႃႇထိူၼ်ႇႁိမဝၼ်ႇတႃႇ လႄႈ ဢပုမ်ႇဢလွင်းဢၼ်ၼႆႉ တေလီထွမ်ႇလႄႈ မီးတၢင်းသိူဝ်းၸႂ်ၵႃႈႁိုဝ်ၼႆၼၼ်ႉ ႁဝ်းမႃးႁပ်ႉထွမ်ႇၵႂႃႇၸွမ်းၵၼ် ၼႂ်းၸိုဝ်ႈၸိူင်းဢၼ်မီးၸိုဝ်ႈဝႃႈ ၸဝ်ႈယိင်းပူႇရၼ်ႇၸၼ်ႇထႃႇ။ လႄႈ မိူဝ်ႈႁိုင်သေႁိုင်ပူၼ်ႉမႃးယဝ်ႉၼၼ်ႉ တီႈၼႂ်းမိူင်းၸၼ်ႇထႃႇဝရီႇ ၽၢႆႇတႂ်ႈၸဝ်ႈၶုၼ်ႁေႃၶမ်း ဢၼ်မီးၸိုဝ်ႈဝႃႈ ၽြႃးၸဝ်ႈမေႇထီႇ လႄႈ ၸဝ်ႈၼၢင်းၸၼ်ႇထိလႃႇ ပဵၼ်ၽူႈဢုပ်ႉပိူင်ႇၽွင်းငမ်း ၸွမ်းသိၼ်ၸွမ်းထမ်းလႄႈ ဝၢၼ်ႈမိူင်းၼႆႉၵေႃႈ ပဵၼ်ဝၢၼ်ႈမိူင်းဢၼ်ၵတ်းယဵၼ် လႄႈ မီးလွင်ႈယုမ်ႇယမ်ၼပ်ႉထိုဝ် ဢၼ်ပဵၼ်ၸဝ်ႈလိူၼ် လႄႈ တီႈၼႂ်းမိူင်းၶဝ်ၼၼ်ႉၵေႃႈ ၸင်ႇလႆႈမီးႁၢင်ႈႁေႃဢၼ်ၼိုင်ႈတမ်းဝႆႉသေ တီႈၼိူဝ်ပၢႆႁၢင်ႈႁေႃၼၼ်ႉ တေမီးၼွင်ၼမ်ႉၵျႃႉၶႅၼ်ႇ ဢၼ်ပႂ်ႉႁပ်ႉသႅင်လိူၼ်ယူႇၵူႈၶိုၼ်း။ လႄႈ မီးယူႇဝၼ်းၼိုင်ႈ ၸင်ႇလႆႈမီးသွင်ၵေႃႉၽူဝ်မေး ဢၼ်လုၵ်ႉတၢင်ႇဝၢၼ်ႈတၢင်ႇမိူင်းသေ မႃးသေႃႉႁူမ်ႈသေႃႉၽူၺ်း ပိူဝ်ႈတႃႇတေပၢႆႈဢၼ်ပဵၼ်ၸူၼ်လူင်ၸွမ်းၶႃႈႁႅမ်ၶႃ။ ၵွပ်ႈပိူဝ်ႈဝႃႈ ၸူၼ်ၸိူဝ်းၼၼ်ႉ ပဵၼ်လုၵ်ႈၼွင်ႉၶွင်မႄႈမေႃၽီ။ ၵွပ်ႈပိူဝ်ႈဝႃႈ ဢၼ်ပဵၼ်ယိင်းသၢဝ်ၵေႃႉၼႆႉ ပဵၼ်ၸိူဝ်ႉၶိူဝ်းမႄႈမေႃၽီလႄႈ ၵူၺ်းၵႃႈဝႃႈ မၼ်းၼၢင်းၼႆႉ ဢမ်ႇမီးၵႃႇထႃႇလႄႈ ဢမ်ႇမီးဢဵၼ်ႁႅင်းသင် ၸိူင်ႉၼင်ႇမႄႈမေႃၽီတၢင်ႇၵေႃႉ။ ဝၼ်းၼိုင်ႈ ၶႃတင်းသွင် ၸင်ႇလႆႈမီးလုၵ်ႈသၢဝ်ႁူမ်ႈၵၼ် ဢၼ်မီးၸိုဝ်ႈဝႃႈ ယိင်းၵႃလူင်။ ၵႃလူင်ၼႆႉ ပဵၼ်လုၵ်ႈဢွၼ်ႇဢၼ်ၼႃႈလီႁၵ်ႉလႄႈ မီးလွင်ႈယိၼ်ႇငႄႈယူႇ လႄႈ မၼ်းတေမီးတႆးၵေႃႉ ဢၼ်ပဵၼ်ၵႃလမ် ဢၼ်ႁူႉၸႂ်မၼ်းယူႇတႃႇသေႇ။ ဢမ်ႇဝႃႈယိင်းၵႃလူင်ၼႆႉ တေၵႂႃႇလႄႇတၢင်းလႂ်ၵေႃႈ ၵႃလမ်တူဝ်ၼႆႉ တေၵႂႃႇၸွမ်းမၼ်း ထိုင်တီႈႁဵတ်းႁႂ်ႈၵူၼ်းတီႈၼႂ်းမူႇဝၢၼ်ႈၼႆႉ ဝူၼ်ႉဝႃႈမၼ်းပဵၼ်လုၵ်ႈဢွၼ်ႇပႅၵ်ႇပိူင်ႈ။ မီးဝၼ်းၼိုင်ႈ ၵႃလူင်လႄႈတင်းတႆးၵေႃႉမၼ်း ၵႂႃႇလဵၼ်ႈၼမ်ႉသေ ၵမ်းၼၼ်ႉၵေႃႈ ဢၼ်ပဵၼ်တႆးၵေႃႉမၼ်း လႆႈၸူမ်ၼမ်ႉ မၼ်းၵေႃႈၸင်ႇၼႅတ်ႈလူင်းၵႂႃႇၵမ်းလဵဝ်။ ၵွပ်ႈပိူဝ်ႈဝႃႈမႆႈၸႂ် ထိုင်တီႈလုမ်းဝူၼ်ႉဝႃႈ တူဝ်ၸဝ်ႈၵဝ်ႇၵေႃႈ ဢမ်ႇမူၺ်ႉလူၺ်းၼမ်ႉမိူၼ်ၵၼ်။ ၽိူဝ်ႇမၼ်းလူင်းၵႂႃႇသေ တႃႇတေလူၺ်းၶိုၼ်ႈမႃးၶိုၼ်းၼၼ်ႉၵေႃႈ ဢမ်ႇလႆႈ ၵွပ်ႈပိူဝ်ႈဝႃႈ ၶႃဢမ်ႇမေႃလူၺ်းၼမ်ႉ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉၵေႃႈ သၢႆလိူတ်ႈမႄႈမေႃၽီ ၼႂ်းတူဝ်မၼ်းၵေႃႈ ၸင်ႇလႆႈတိုၼ်ႇ။ ၸွမ်းၼၼ်ႉၵေႃႈ ၸင်ႇလႆႈမီးလူမ်းလူင် ၵိူတ်ႇၶိုၼ်ႈမႃး တီႈၼႂ်းၵႄႈၼမ်ႉလူင်ၼႆႉသေ ၸင်ႇလႆႈမီးၽႃႉၽႃႇၽႃႉမႅပ်ႈလႄႈ ၵမ်းၼၼ်ႉ ဢၼ်ပဵၼ်တူဝ်ၶွင်ၵႃလူင်ၼႆႉၵေႃႈ ပိဝ်ယူႇၼိူဝ်ၼမ်ႉသေ ၵမ်းၼၼ်ႉၵေႃႈ တႃမၼ်းၵေႃႈ ၸင်ႇလႆႈလႅင်းၶိုၼ်ႈမႃး။ ဢၼ်ပဵၼ်တႆးၵေႃႉမၼ်းၼၼ်ႉၵေႃႈ ၸင်ႇလႆႈလွတ်ႈသေ ၶိုၼ်းၶိုၼ်ႈၽင်ႇ။ ၵူၺ်းၵႃႈ ၵူၼ်းဝၢၼ်ႈၸိူဝ်းၼႆႉ မိူဝ်ႈလႆႈႁၼ်ၸိူင်ႉၼၼ်ယဝ်ႉၵေႃႈ ၸင်ႇလႆႈဢွၼ်ၵၼ်ဝူၼ်ႉဝႃႈ လုၵ်ႈဢွၼ်ႇၵေႃႉၼႆႉ ႁဵတ်းၸိူင်ႉႁိုဝ်ၵေႃႈ ပဵၼ်ၸိူဝ်ႉၶိူဝ်းမႄႈမေႃၽီ ဢၼ်ႁုၵ်ႉႁၢႆႉၼႆသေ တႄႇမိူဝ်ႈၼၼ်ႉမႃး ၵူၼ်းတီႈၼႂ်းမူႇဝၢၼ်ႈၵေႃႈ ဢမ်ႇႁတ်းၵပ်းသိုပ်ႇၼႃႈႁိူၼ်းၶွင်ၶဝ် လႄႈ သမ်ႉပၢႆဢွၼ်ၵၼ်သွပ်ႇသႅပ်ႇလၢတ်ႈဝႃႈ ပဵၼ်မႄႈမေႃၽီ ဢၼ်ႁုၵ်ႉႁၢႆႉလႄႈ ဢမ်ႇၵိုင်ႇလီယူႇတီႈၼႂ်းမူႇဝၢၼ်ႈၼႆသေ ၸင်ႇလႆႈႁူမ်ႈမိုဝ်းၵၼ်ယဝ်ႉ ႁေႃႈလိုပ်ႈၼႃႈႁိူၼ်းၶဝ် ႁႂ်ႈဢွၵ်ႇၵႂႃႇတီႈၼႂ်းမူႇဝၢၼ်ႈၼႆႉ။ မိူဝ်ႈဢၼ်ၶဝ်သၢမ်ၵေႃႉ ပေႃႈမႄႈလုၵ်ႈ လႆႈႁူႉၸိူင်ႉၼၼ်ယဝ်ႉၵေႃႈ ၸင်ႇလႆႈဢွၼ်ၵၼ်လႅၼ်ႈပၢႆႈသေ ဢွၵ်ႇမႃးယူႇၵႆၵူၼ်း လႄႈ ဢၼ်ပဵၼ်ၵႃလူင်ၼႆႉၵေႃႈ ၸင်ႇလႆႈၸႂ်လဵၵ်ႉၶီငဝ်ၼႃႇ မိူဝ်ႈဢမ်ႇမီးတႆးၵေႃႉသေ လႆႈမႃးယူႇၵႆၵူၼ်းၸိူင်ႉၼင်ႇၼႆ။ ၶၢဝ်းယၢမ်းႁိုင်ပူၼ်ႉၵႂႃႇ ၵႃလူင်ၼႆႉၵေႃႈ ၸင်ႇလႆႈၵႂႃႇတဵၵ်းၼမ်ႉသေ ၼၢၼ်းပွၵ်ႈမႃးႁိူၼ်း။ ၵူၺ်းၵႃႈ ၸုမ်းၸူၼ်ဢၼ်ၸွမ်းၶဝ်မႃးၼၼ်ႉၵေႃႈ ၸင်ႇလႆႈမႃးႁၼ်ၼႃႈႁိူၼ်းၶဝ်သေ ၵမ်းၼၼ်ႉၵေႃႈ ၸင်ႇလႆႈမႃးၶႃႈႁႅမ် ဢၼ်ပဵၼ်ပေႃႈလႄႈမႄႈၵႃလူင်ၼႆႉ လႆႈတၢႆၵႂႃႇ။ ၸူၼ်ၸိူဝ်းၼၼ်ႉၵေႃႈ ၸင်ႇလႆႈပွၵ်ႈၵႂႃႇၶိုၼ်း။ ၵႃလူင်ၼႆႉ ၵႂႃႇတဵၵ်းၼမ်ႉမႃးသေ မႃးထိုင်တီႈႁိူၼ်းမၼ်းၶိုၼ်း။ ၵူၺ်းၵႃႈ မိူဝ်ႈဢၼ်မၼ်းၶဝ်ႈႁိူၼ်းၵႂႃႇၼၼ်ႉ လႆႈႁၼ်ပဵၼ်တူဝ်တၢႆ ပေႃႈလႄႈတင်းမႄႈမၼ်း ၼွၼ်းဝႆႉယူႇ။ မိူဝ်ႈဢၼ်မၼ်းလႆႈႁၼ်ၸိူင်ႉၼၼ်ယဝ်ႉၵေႃႈ ၸင်ႇလႆႈတိူဝ်ႉဢူၵ်းတိူဝ်ႉၸႂ် ႁွင်ႉႁႆႈၼႃႇ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ မၼ်းၸင်ႇလႆႈႁၼ်ၸုမ်ႈဢၼ်ၼိုင်ႈ ဝၢင်းဝႆႉယူႇတီႈပိုၼ်ႉၼၼ်ႉသေ ဢိူၵ်ႇလိူတ်ႈဝႆႉယူႇ။ ၵမ်းၼႆႉၵေႃႈ ဢၼ်ပဵၼ်ၵႃလူင်ၼႆႉၵေႃႈ ၸင်ႇလႆႈထၢင်ႇၽိတ်းထိုင် ဝၢၼ်ႈမိူင်းၸၼ်ႇထဝႃႇရီႇ လူၺ်ႈတီႈဢမ်ႇႁူႉဝႃႈ တီႈတႄႉမၼ်း ၸူၼ်ၸိူဝ်းၼႆႉ ဝၢင်းဝႆႉပိူဝ်ႈတႃႇႁႂ်ႈၵႃလူင်ၼႆႉ လႆႈထၢင်ႇၽိတ်းၼိူဝ်ဝၢၼ်ႈမိူင်းၸၼ်ႇထဝႃႇရီႇသေ ၵမ်းၼၼ်ႉၵေႃႈ မိူဝ်ႈဢၼ်ၵႃလူင်လႆႈႁၼ်ၸုမ်ႈဢၼ်ၼၼ်ႉယဝ်ႉၵေႃႈ လိူတ်ႈမႄႈမေႃၽီ တီႈၼႂ်းတူဝ်မၼ်းၵေႃႈ ၸင်ႇလႆႈတိုၼ်ႇၶိုၼ်ႈမႃးၶိုၼ်းသေ မၼ်းၵေႃႈၸင်ႇလႆႈၸႂ်ႉဢဵၼ်ႁႅင်းမႄႈမေႃၽီဢၼ်ၼၼ်ႉ ယိပ်းၵမ်တူဝ်မၼ်းသေ ၵမ်းၼၼ်ႉၵေႃႈ မၼ်းၸင်ႇလႆႈဝူၼ်ႉဢၢၼ်းတေၶၢမ်ႇၵိၼ်ၵူၼ်းတီႈၼႂ်းဝၢၼ်ႈမိူင်းၼႆႉ တင်းသဵင်ႈတင်းမူတ်း။ မၼ်းၵေႃႈၸင်ႇလႆႈၼႄတူဝ်တႄႉ ၽၢင်ႁၢင်ႈဢၼ်တႄႉမၼ်းသေ မိူၼ်ၼင်ႇမႄႈမေႃၽီၵူႈတူဝ်။ ၵမ်းၼၼ်ႉၵေႃႈ မၼ်းၸင်ႇလႆႈၶဝ်ႈၵႂႃႇတီႈၼႂ်းမူႇဝၢၼ်ႈလႄႈ ၶၢမ်ႇၵိၼ်ႁႂ်ႈၵူၼ်းတီႈၼႂ်းမူႇဝၢၼ်ႈၸိူဝ်းၼႆႉ လႆႈယဵၼ်းပဵၼ်တူဝ်သတ်း ၵူၺ်းၵႃႈသမ်ႉပႆသွင်တိၼ်မိူၼ်ၼင်ႇၵူၼ်း။ ၵမ်းၼၼ်ႉ မၼ်းၶဝ်ႈၵႂႃႇတီႈၼႂ်းဝၢင်းႁေႃၵေႃႈ ၸင်ႇလႆႈၵႂႃႇၶၢမ်ႇၵိၼ်ႁႂ်ႈသိုၵ်းႁၢၼ်ၸိူဝ်းၼႆႉ ပဵၼ်ၵႂၢႆးထိူၼ်ႇ။ ၵမ်းၼၼ်ႉၵေႃႈ ၵႂႃႇၶၢမ်ႇၵိၼ်ႁႂ်ႈၸဝ်ႈၼိူဝ်ႁူဝ်လႄႈတင်းၸဝ်ႈၼၢင်းမေႇသီႇ လႆႈယဵၼ်းပဵၼ်ၵႂၢင်။